မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ပေႃႈမႄႈပီႈၼွင်ႉ တႆးၵေႃႉႁၵ်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၶႃႈ သြႃႇမိူင်းလီ ဢွၵ်ႇလၢႆးၵၢၼ် တူၺ်းပၼ်မၢႆၽူင်း တူၺ်းပၼ်မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။ ၵမ်းၶႃႈၼေႃႈ လွမ်တူၺ်းႁေၵမ်း ၸွင်ႇလႆႈယိၼ်းသဵင်ယဝ်ႉႁိုဝ် ၸိူင်ႉၼႆ။ မၢင်ပွၵ်ႈၵေႃႈ ႁဵတ်းၵႂႃႇႁဵတ်းမႃး သဵင်ၵေႃႈဢမ်ႇလႆႈယိၼ်း၊ မၼ်းၵေႃႈလႆႈယိၼ်းသဵင်ၵွၼ်ႇၼေႃႈ။ ပီႈၼွင်ႉတႆးၵေႃႉႁၵ်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ၊ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ႁၢင်ႈႁႅၼ်းၶေႃႈၵႂၢမ်း ပုၼ်ႈတႃႇမႃးတူင်ႉတၵ်ႉ။ မိူဝ်ႈၼႆႉ ႁၢင်ႈႁႅၼ်းၶေႃႈၵႂၢမ်း ပုၼ်ႈတႃႇတေမႃးတူင်ႉတၵ်ႉ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၶေႃႈၵႂၢမ်းမီးလၢႆလၢႆၶေႃႈ ထွမ်ႇၸွမ်းၵၼ် တူၺ်းၸွမ်းၵၼ်ၼေႃႈ။ ငိုၼ်းၼႆၶႃႈဝႃႈ ငိုၼ်းၼႆႉလၢတ်ႈၵႂၢမ်း ငိုၼ်းၼႆႉလၢတ်ႈၵႂၢမ်း ငိုၼ်းၼႆႉလၢတ်ႈဝႃႈႁိုဝ်ၶႃႈ။ ငိုၼ်းၼႆႉလၢတ်ႈၵႂၢမ်းဝႃႈ ပေႃးၶႂ်ႈၸၢႆႇၼမ်ၼမ် ႁႂ်ႈႁႃၼမ်ၼမ် ၼႃႇ။ ငိုၼ်းလၢတ်ႈၵႂၢမ်း ငိုၼ်းလၢတ်ႈဝႃႈ ပေႃးၶႂ်ႈၸၢႆႇၼမ်ၼမ် ႁႂ်ႈႁႃၼမ်ၼမ် ၼႃႇ။ ဢၼ်ၼႆႉပဵၼ်ငိုၼ်းလၢတ်ႈၵႂၢမ်း။ ပေႃးၽႂ်ၶႂ်ႈၸၢႆႇငိုၼ်းၼမ်ၼမ် ႁႂ်ႈႁႃငိုၼ်းၼမ်ၼမ် ၼႆႉငိုၼ်းလၢတ်ႈၵႂၢမ်း။ ၵမ်းၼႆႉ ၾႆးၼႃႇ ၾႆးသမ်ႉလၢတ်ႈၵႂၢမ်း ၾႆးဢၼ်လႅင်းလႅင်းၼႆႉ ၾႆးလၢတ်ႈၵႂၢမ်းဝႃႈႁိုဝ်ၼႆဝႃႈ ၾႆးလၢတ်ႈၵႂၢမ်းဝႃႈ ပေႃးတူဝ်ၸဝ်ႈၵဝ်ႇ ၶႂ်ႈမီးသၢႆလႅင်း မိူၼ်ၼင်ႇၾႆးၼႆၸိုင် တူဝ်ၸဝ်ႈၵဝ်ႇ လူဝ်ႇၶတ်းၸႂ် ႁႃတၢင်းႁူႉ တူၺ်းလိၵ်ႈၼမ်ၼမ် ၼႆဝႃႈ။ ၾႆးလၢတ်ႈၵႂၢမ်း ၾႆးလၢတ်ႈၵႂၢမ်းဝႃႈ ပေႃးၸဝ်ႈၵဝ်ႇ ၶႂ်ႈမီးသၢႆလႅင်းမိူၼ်ၾႆးၸိုင် တူဝ်ၸဝ်ႈၵဝ်ႇ လူဝ်ႇၶတ်းၸႂ်ႁႃတၢင်းႁူႉလႄႈ တူၺ်းလိၵ်ႈဢၢၼ်ႇလိၵ်ႈၼမ်ၼမ် ၼႆၶႃႈၼေႃႈ။ ၵမ်းၼႆႉသမ်ႉ လႅဝ်းသမ်ႉလၢတ်ႈၵႂၢမ်းၶႃႈဝႃႈ လႅဝ်းဢၼ်ပိူၼ်ႈပႃးႁဵဝ်ႈၵႂႃႇလႄႇပွႆးၼၼ်ႉ လႅဝ်းလၢတ်ႈၵႂၢမ်းဝႃႈ လႅဝ်းၼႆႉလၢတ်ႈၵႂၢမ်းဝႃႈၶႃႈ လႅဝ်းႁၢမ်းငၢႆး လႅဝ်းႁၢမ်းငၢႆးလၢတ်ႈၵႂၢမ်းဝႃႈ လႅဝ်းၼႆႉ ပေႃးသႂ်ႇၵွပ်ႇဝႆႉတႃႇသေႇ ၽၼ်းၵေႃႈဢမ်ႇၽၼ်း လပ်ႉၵေႃႈဢမ်ႇလပ်ႉ ပေႃးႁိုင်မႃးၵေႃႈ ထိုင်ၵေႃႉလဵဝ်မၼ်းၵူၺ်းဢေႃႈ ၼႃႇ။ လႅဝ်းၼႆႉ ပေႃးသႂ်ႇၵွပ်ႇဝႆႉ ဢမ်ႇၸႂ်ႉ ဢမ်ႇၽၼ်း ဢမ်ႇလပ်ႉမၼ်း ပေႃးၼႆၸိုင် ပေႃးႁိုင်မႃးၵေႃႈ ထိုင်ၵေႃႉလဵဝ်ၵူၺ်း ၼႆဝႃႈ။ ၵူၼ်းႁဝ်းၼႆႉ မိူၼ်ၼင်ႇလႅဝ်းလၢတ်ႈၼႃႇ၊ ပေႃးႁဝ်းမေႃလိၵ်ႈ ႁဝ်းၵေႃႈလူဝ်ႇဢၢၼ်ႇလိၵ်ႈ၊ ပေႃးႁဝ်းဢမ်ႇဢၢၼ်ႇလိၵ်ႈ ပေႃးဝၢႆးမႃး ႁဝ်းၵေႃႈလိုမ်းလိၵ်ႈ။ ပေႃးႁဝ်းမေႃလၢႆး ႁဝ်းၵေႃႈလူဝ်ႇၽွၼ်ႉလၢႆး။ လၢႆးႁဝ်းၼၼ်ႉ ပေႃးႁဝ်းဢမ်ႇၽွၼ်ႉ ပေႃးႁိုင်မႃးၵေႃႈ လိုမ်းလွၵ်းမၼ်းၼႃႇ။ ပေႃးႁဝ်းမေႃသင် ႁဝ်းလူဝ်ႇႁဵတ်း၊ ပေႃးႁဝ်းဢမ်ႇႁဵတ်း ပေႃးႁိုင်မႃးၵေႃႈ တေလိုမ်း။ မိူၼ်ၼင်ႇလႅဝ်းလၢတ်ႈၵႂၢမ်းၼၼ်ႉၼႃႇ၊ လႅဝ်းလၢတ်ႈဝႃႈ လႅဝ်းၼႆႉ ဢဝ်သႂ်ႇဝႆႉၼႂ်းၵွပ်ႇၵူၺ်း ဢမ်ႇၽၼ်း ဢမ်ႇၸႂ်ႉ ဢမ်ႇလပ်ႉ ပေႃးၼႆၸိုင် ႁိုင်မႃးၵေႃႈ ထိုင်ၵေႃႉလဵဝ် ၼႆဝႃႈ။ ၵူၼ်းႁဝ်းၵေႃႈ မိူၼ်ၵၼ်ၶႃႈ။ ၵူၼ်းႁဝ်းၵေႃႈ မေႃလိၵ်ႈၵႃႈႁိုဝ်ၵေႃႈယဝ်ႉ ပေႃးဢမ်ႇတူၺ်းလိၵ်ႈ ဢမ်ႇဢၢၼ်ႇလိၵ်ႈ ပေႃးႁိုင်မႃးၵေႃႈ လိုမ်းမူတ်း။ ၵူၼ်းႁဝ်းၶႃႈ မေႃလၢႆး လၢႆးမၼ်းၵႃႈႁိုဝ်ၵေႃႈယဝ်ႉ ပေႃးမၼ်းဢမ်ႇၽွၼ်ႉ ပေႃးမၼ်းဢမ်ႇသွမ်ႉမူတ်းတႃႇသေႇ ပေႃးဢမ်ႇၽွၼ်ႉတႃႇသေႇၼႆႉ ပေႃးႁိုင်မႃးၵေႃႈ လိုမ်းလွၵ်းလၢႆးမၼ်းၼႃႇ ၼႆဝႃႈ။ ၵမ်းၼႆႉသမ်ႉ ၼႃႇလီႇလၢတ်ႈၵႂၢမ်း ၼႆၶႃႈဝႃႈ။ ၼႃႇလီႇလၢတ်ႈၵႂၢမ်း ၼႃႇလီႇလၢတ်ႈၵႂၢမ်းၼႆႉသမ်ႉ ဝႃႈႁိုဝ် ၼႆဝႃႈ။ ၼႃႇလီႇလၢတ်ႈဝႃႈ ၶၢဝ်းယၢမ်းဢၼ်သဵင်ႈၵႂႃႇၼၼ်ႉ ၶၢဝ်းယၢမ်းဢၼ်ပူၼ်ႉၵႂႃႇၼၼ်ႉ ၶိုၼ်းၶိုၼ်းဢမ်ႇလႆႈ ၼႆဝႃႈ။ ၼႃႇလီႇလၢတ်ႈၵႂၢမ်း ၼႃႇလီႇလၢတ်ႈၵႂၢမ်းဝႃႈ ၶၢဝ်းယၢမ်းဢၼ်သဵင်ႈၵႂႃႇၼၼ်ႉ ၶိုၼ်းၶိုၼ်းဢမ်ႇလႆႈ။ မၼ်းပွင်ႇဝႃႈ ၵူၼ်းႁဝ်းၼႆႉ ဢသၢၵ်ႈၵူၼ်းႁဝ်း ယႂ်ႇၶိုၼ်ႈ ယႂ်ႇၶိုၼ်ႈ၊ ဢသၢၵ်ႈၵူၼ်းႁဝ်းၼႆႉ ဢသၢၵ်ႈၼမ်ၶိုၼ်ႈ ၼမ်ၶိုၼ်ႈ။ ၵူၺ်းၵႃႈ ပေႃးၶႂ်ႈဢသၢၵ်ႈလဵၵ်ႉၶိုၼ်းတႄႉ မၼ်းဢမ်ႇလႆႈၼႃႇ၊ မၼ်းလူဝ်ႇၵႂႃႇတၢင်းၼႃႈတိၵ်းတိၵ်းၵူၺ်းၼႃႇ။ ၵူၼ်းႁဵတ်းၵၢၼ်ၵေႃႈ မိူၼ်ၵၼ်၊ လူဝ်ႇႁဵတ်းၵႂႃႇတၢင်းၼႃႈတိၵ်းတိၵ်းၵူၺ်းၼႃႇ၊ ယႃႇပေၼွင်ႇတႃႉတၢင်းလင်ၼႃႇ။ မၼ်းၵႂႃႇၶိုၼ်းလႄႈ တၢင်းလင်ၼၼ်ႉ ႁဝ်းလူဝ်ႇယၢင်ႈၵႂႃႇတၢင်းၼႃႈတိၵ်းတိၵ်းၵူၺ်း ၼႆၶႃႈ။ ၼႃႇလီႇလၢတ်ႈၵႂၢမ်း ၼႃႇလီႇလၢတ်ႈၵႂၢမ်းဝႃႈ ၼႃႇလီႇၼႆႉ လၢတ်ႈဝႃႈ ၶၢဝ်းယၢမ်းသဵင်ႈပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈ။ ၵူၼ်းၵေႃႈမိူၼ်ၵၼ် ႁူၼ်ၶိုၼ်းတၢင်းလင်ဢမ်ႇလႆႈ ထွႆၶိုၼ်းတၢင်းလင်ဢမ်ႇလႆႈ။ ၵမ်းၼႆႉ ပႅၵ်ႉၶတိင်ႇလၢတ်ႈၵႂၢမ်းၶႃႈ။ ပႅၵ်ႉၶတိင်ႇလၢတ်ႈၵႂၢမ်းၼႆႉ သမ်ႉဝႃႈႁိုဝ်ၼႆ ပႅၵ်ႉၶတိင်ႇလၢတ်ႈၵႂၢမ်းဝႃႈ ဢၼ်ဝၼ်းထီႉပူၼ်ႉၵႂႃႇယဝ်ႉၼၼ်ႉ ဢၼ်ဝၼ်းထီႉပူၼ်ႉၵႂႃႇယဝ်ႉၼၼ်ႉ ယႃႇပေၵဵပ်းဝႆႉ သိၵ်ႇထိုမ်ႈပႅတ်ႈသေလႃႈ။ ၵူၼ်းႁဝ်းၵေႃႈ ဢၼ်ပူၼ်ႉမႃးတၢင်းလင်ၼၼ်ႉ ယႃႇပေဝူၼ်ႉၶိုၼ်းၼႃႇ။ မိူၼ်ၸိူင်ႉၼင်ႇ ႁဝ်းပႅတ်ႈမေးႁဝ်းၼႆႉ ပေႃးႁဝ်းၶိုၼ်းဝူၼ်ႉၶိုၼ်းတိၵ်းတိၵ်းၼႆ ႁဝ်းတေတုၵ်ႉၶၸႂ်လၢႆလၢႆၵူၺ်း။ တၢင်းႁၵ်ႉႁဝ်း ႁႂ်ႈၶိုၼ်းမႃးမိူၼ်ၵဝ်ႇၼႆႉ မၼ်းမီးဝၼ်းမၼ်းမိူၼ်လႆႈၼႆဝႃႈ။ တၢင်းႁၵ်ႉႁဝ်း ႁႂ်ႈပွၵ်ႈမႃးၶိုၼ်းမိူၼ်ၵဝ်ႇ မၼ်းမီးဝၼ်းမိူၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ် ပႅၵ်ႉၶတိင်ႇ ဢၼ်ဝၼ်းထီႉမၼ်းပူၼ်ႉၵႂႃႇယဝ်ႉၵေႃႈ သိၵ်ႇပႅတ်ႈသေလႃႈ၊ မၼ်းမီးၽွၼ်းလီ တူၺ်းၵႂႃႇတၢင်းၼႃႈဢဝ်လႃႈ။ ၼႆႉ ပႅၵ်ႉၶတိင်ႇလၢတ်ႈၵႂၢမ်း။ ၵမ်းၼႆႉသမ်ႉ ၵွၵ်းၵႅဝ်ႈလၢတ်ႈၵႂၢမ်းၼႃႇ၊ ၵွၵ်းၵႅဝ်ႈလၢတ်ႈၵႂၢမ်း။ ၵွၵ်းၵႅဝ်ႈလၢတ်ႈၵႂၢမ်းဝႃႈ ၵွၵ်းၵႅဝ်ႈၼႆႉ ပေႃးမၼ်းတႅၵ်ႇယဝ်ႉ လႅဝ်ယဝ်ႉၼႆၸိုင် သမ်ႉတေမႃး ၼွင်ႇတႃႉတီႈလင် ၸႂ်လဵၵ်ႉတီႈလင် ဢမ်ႇထူးသင်လေႃႈ။ ၼႆႉ ၵွၵ်းၵႅဝ်ႈလၢတ်ႈၵႂၢမ်း။ ၵွၵ်းၵႅဝ်ႈၼႆႉ ပေႃးမၼ်းတႅၵ်ႇၵႂႃႇယဝ်ႉ ၵူၼ်းႁဝ်းတေသေလၢႆမၼ်းႁႃႉ ၼွင်ႇတႃႉ ၼွင်ႇတႃႉမၼ်းႁႃႉ သေလၢႆမၼ်းႁႃႉ ၸႂ်လဵၵ်ႉၸွမ်းႁႃႉၼႆ ဢမ်ႇမီးလွင်ႈသင်လေႃႈ။ ၵွၵ်းၵႅဝ်ႈၼႆႉ တႅၵ်ႇဢဝ်ၵပ်းၶိုၼ်းဢမ်ႇလႆႈ။ သင်တႃႉဝႃႈ မိူဝ်ႈၵွၵ်းၵႅဝ်ႈပႆႇတႅၵ်ႇၼၼ်ႉ မေႃလုမ်းလႃး မေႃယိပ်း မေႃယိပ်း မေႃၸႂ်ႉ မေႃတိုဝ်း ယင်းတေမီးၵႃႈၶၼ်ၵွၼ်ႇဢေႃႈ။ မိူဝ်ႈလဵဝ်ၼႆႉ ၵွၵ်းၵႅဝ်ႈတႅၵ်ႇၵႂႃႇယဝ်ႉ တေၸႂ်လူႉႁဵတ်းသင် တေၸႂ်လဵၵ်ႉႁဵတ်းသင် တေဝူၼ်ႉၸွမ်းလွင်ႈသင်ဢိၵ်ႇ တေၸႂ်လူႉၸႂ်ပိူင်ႈႁဵတ်းသင်ၸွမ်းမၼ်းလႃႇ။ ၵမ်းၼႆႉသမ်ႉ လိူၼ်ၼႃႇ လိူၼ်လၢတ်ႈၵႂၢမ်း ၶုၼ်လိူၼ်ၶုၼ်ဝၼ်း ဢၼ်ဝႃႈၼၼ်ႉ ၶုၼ်လိူၼ်ၶုၼ်ဝၼ်းလၢတ်ႈၵႂၢမ်းဝႃႈ သုရိယႃႇၸၼ်ႇတႃႇ ၶုၼ်လိူၼ်ၶုၼ်ဝၼ်း လၢတ်ႈၵႂၢမ်းဝႃႈ ၵူၼ်းသူၼၼ်ႉ ယူႇၼိူဝ်လိၼ်၊ တိၼ်သူၼၼ်ႉ တမ်းၼိူဝ်လိၼ်၊ ၵူၺ်းၵႃႈ တႃသူၼၼ်ႉ ႁႂ်ႈတူၺ်းမႃးတီႈလိူၼ်တႃဝၼ်းၼႆလႄႈ၊ တူၺ်းမႃးတီႈလိူၼ်ၼႆလႄႈ၊ တူၺ်းမႃးတီႈတႃဝၼ်းၼႆလႄႈ ၼႆဝႃႈ။ တႃဝၼ်းလၢတ်ႈတေႃႇၵူၼ်း၊ တိၼ်သူၼၼ်ႉ တမ်းတီႈလိၼ်၊ တႃသူၼၼ်ႉ ႁႂ်ႈတူၺ်းမႃးတီႈလိူၼ်လႄႈတႃဝၼ်းၼႆလႄႈ ၼႆဝႃႈ။ ပွင်ႇဝႃႈ ၶုၼ်လိူၼ်ၶုၼ်ဝၼ်းၼၼ်ႉဝႃႈ ပဵၼ်ၵူၼ်းၼႆႉ လူဝ်ႇလႆႈမီးပၢႆးဝူၼ်ႉသုင်သုင် မီးတၢင်းယိူင်းဢၢၼ်းသုင်သုင် ၼႆဝႃႈ ၼႆဝႃႈ။ ၵမ်းၼႆႉသမ်ႉ ပပ်ႉလိၵ်ႈလၢတ်ႈၵႂၢမ်း ပပ်ႉလိၵ်ႈလၢတ်ႈၵႂၢမ်း ပပ်ႉလိၵ်ႈၼႆႉလၢတ်ႈၵႂၢမ်းဝႃႈ တၢင်းႁူႉၼႆႉ သူဢဝ်ငိုၼ်းၵႂႃႇသိုဝ်ႉဢဝ်ၼႆႉ မၼ်းဢမ်ႇလႆႈ။ တၢင်းႁူႉၼႆႉ သူဢဝ်ငိုၼ်းၵႂႃႇသိုဝ်ႉဢဝ်ၼႆႉ ဢမ်ႇလႆႈ။ ပေႃးသူၶႂ်ႈမီးတၢင်းႁူႉ ပေႃးသူၶႂ်ႈလၵ်းလႅမ် သူလူဝ်ႇဢၢၼ်ႇလိၵ်ႈ တူၺ်းလိၵ်ႈသေလႄႈ တွင်းဝႆႉ။ ပေႃးသူၶႂ်ႈမီးတၢင်းႁူႉ ပေႃးသူၶႂ်ႈမီးတၢင်းႁူႉၼမ်လႄႈ လၵ်းလႅမ်ၸိုင် ဢၢၼ်ႇလိၵ်ႈ တူၺ်းလိၵ်ႈၼမ်ၼမ် ဢၢၼ်ႇယဝ်ႉ တူၺ်းယဝ်ႉ ႁႂ်ႈတွင်းဝႆႉၼၼ်ႉ မီးတၢင်းႁူႉၼႃႇ။ ပေႃးဢၢၼ်ႇယဝ်ႉ ႁႂ်ႈတွင်းဝႆႉ ဢၢၼ်ႇဢီႈသင်ၵေႃႈ ႁႂ်ႈတွင်းဝႆႉၼႃႇ ၼၼ်ႉၼႃႇ မီးတၢင်းႁူႉၼႃႇ။ ၼႂ်းပပ်ႉလိၵ်ႈလၢတ်ႈၵႂၢမ်း ၵမ်းၼႆႉ ၵမ်တႅမ်ႈလၢတ်ႈၵႂၢမ်း ၵမ်တႅမ်ႈလၢတ်ႈၵႂၢမ်း ၵမ်တႅမ်ႈၼႆႉ လၢတ်ႈၵႂၢမ်းဝႃႈ ပေႃးဝႃႈသူတႅမ်ႈ ၼမ်ႉမိုၵ်းမၼ်းသဵင်ႈယဝ်ႉၼႆ ႁႂ်ႈဢဝ်ထိုမ်ႈပႅတ်ႈသေၼႃႇ။ ပေႃးသူၸႂ်ႉၼမ်ႉမိုၵ်းမၼ်းသဵင်ႈယဝ်ႉ ႁႂ်ႈဢဝ်ထိုမ်ႈပႅတ်ႈၸွမ်းၼႃႇ၊ ဢဝ်ထိုမ်ႈပႅတ်ႈဢႃႉ ယႃႇပေဝႆႉဢႃႉ။ မၼ်းလၢတ်ႈၵႂၢမ်းဝႃႈ သင်သူဢမ်ႇထိုမ်ႈပႅတ်ႈၸိုင် တေပဵၼ်ယုၵ်းယၵ်း ႁူၵ်ႉႁိူၼ်းသူၵူၺ်း။ ၵေႃႈဝႃႈ ၵမ်ၸိုမ်းတႅမ်ႈၼမ်ႉမၼ်းမူတ်းယဝ်ႉ ယႃႇပေၵဵပ်းဝႆႉလႃးလႃး။ မၼ်းၶႂ်ႈသွၼ်ဝႃႈ ၵူၼ်းႁဝ်းၶႃႈၼႆႉ ၶူဝ်းဢၼ်လႂ်ၸႂ်ႉလႆႈ ႁႂ်ႈၵဵပ်းၸႂ်ႉ၊ ဢၼ်လႂ်ၸႂ်ႉဢမ်ႇလႆႈ ယႃႇပေၵဵပ်းဝႆႉ ႁႂ်ႈၵဵပ်းပႅတ်ႈသဵင်ႈသဵင်ႈ။ ပေႃးႁဝ်းၵဵပ်းဝႆႉၼမ်ၼႆ ၼႂ်းႁိူၼ်းႁဝ်းၼႆႉ တေပဵၼ်ၵွင်ယုၵ်းယၵ်း။ ပေႃးၼႂ်းတူဝ်ၵူၼ်းႁဝ်းၼႆႉ ပေႃးမဵဝ်းလႂ်မီးၽွၼ်းလီ ႁဝ်းၵေႃႈၵဵပ်းဝႆႉၼႂ်းၵွၵ်းႁူဝ်ႁဝ်း။ ပေႃးမဵဝ်းလႂ်ဢမ်ႇမီးၽွၼ်းလီ ယႃႇပေၵဵပ်းဝႆႉ မၼ်းတေႁူၵ်ႉတူဝ်ႁဝ်း ႁူၵ်ႉႁူဝ်ႁဝ်းၵူၺ်း။ မၼ်းလၢတ်ႈၼႄၸိူင်ႉၼႆ။ ၵမ်းၼႆႉ ၽၵ်းတူႁိူၼ်းၼႆႉ လၢတ်ႈၵႂၢမ်းၶႃႈ။ ၽၵ်းတူႁိူၼ်းလၢတ်ႈၵႂၢမ်း။ ၽၵ်းတူႁိူၼ်းၼႆႉ လၢတ်ႈၵႂၢမ်းဝႃႈႁိုဝ်ၼႆ ၽၵ်းတူသူႁိူၼ်းၼႆႉ ၽၵ်းတူႁိူၼ်းသူၼႆႉ ပေႃးသူၽုၺ်ႇ ပေႃးသူယၢင်ႈ ယၢင်ႈထီႉၼိုင်ႈ ၵေႃႈႁႂ်ႈယၢင်ႈမၼ်ႈၸႂ် ႁႂ်ႈယၢင်ႈၸွမ်းတၢင်းမၼ်ႈၸႂ်သေလႄႈ ယၢင်ႈၵႂႃႇၵမ်းယၢင်ႈ ၵမ်းယၢင်ႈ တေႃႇထိုင်ပဝ်ႉမၢႆသူတႃႉ။ ယၢင်ႈၵႂႃႇၵမ်းယၢင်ႈ ၵမ်းယၢင်ႈ ႁႂ်ႈထိုင်ယိူင်းမၢႆသူတႃႉ။ ၽၵ်းတူၼႆႉ ၽုၺ်ႇပၼ်ၼေႃႈ။ ပေႃးၽၵ်းတူၽုၺ်ႇပၼ်ၼေႃႈၼႆ ႁႂ်ႈယၢင်ႈၵႂႃႇၵမ်းယၢင်ႈ ၵမ်းယၢင်ႈ ထိုင်ယိူင်းမၢႆ ထိုင်ပဝ်ႉမၢႆတႃႉ။ ၼႆႉၽၵ်းတူလၢတ်ႈၵႂၢမ်းၶႃႈ။ ၵမ်းၼႆႉ ထႅင်ႈထႅင်ႈ ႁႂ်ႈယူႇၸမ် ၵူၼ်းၵေႃႉမေႃလၢတ်ႈ ဢၼ်မေႃပၼ်ႁႅင်းၸႂ် လႄႈ မေႃယုၵ်ႉယွင်ႈ မေႃပၼ်တၢင်းႁူႉၵူၼ်းႁဝ်း။ ႁႂ်ႈယူႇၸမ် ၵေႃႉမေႃလၢတ်ႈ ၵေႃႉမေႃပၼ်ႁႅင်းၸႂ် ႁဝ်းတေမီးတၢင်းၶိုၼ်ႈယႂ်ႇ။ ယႃႇၵႂႃႇယူႇၸမ် ၵူၼ်းဢၼ်လၢတ်ႈလွင်ႈၸႂ်တူၵ်း ၵူၼ်းဢၼ်လၢတ်ႈလွင်ႈ လၢတ်ႈထိုင်ၸိုဝ်ႈပိူၼ်ႈ လွင်ႈဢၼ်လၢတ်ႈထိုင်ၸိုဝ်ႈပိူၼ်ႈၼၼ်ႉ ၵူၼ်းဢၼ်မေႃလၢတ်ႈထိုင်ၸိုဝ်ႈပိူၼ်ႈၼၼ်ႉ ယႃႇပေႁဵတ်းၵေႃႉ ယႃႇပေယူႇၸမ် ယႃႇပေဢုပ်ႇၸွမ်း ယႃႇပေဢုပ်ႇၸွမ်း ယႃႇပေသိုပ်ႇၵႂၢမ်းမၼ်း ယႃႇပေဢုပ်ႇၸွမ်း ယႃႇပေႁဵတ်းၵေႃႉ ယႃႇပေယူႇၸမ်မၼ်း ယႃႇပေႁဵတ်းၵေႃႉမၼ်း။ ၵူၼ်းဢၼ်မေႃလၢတ်ႈထိုင်ၸိုဝ်ႈပိူၼ်ႈၼၼ်ႉ မၼ်းတေႁဵတ်းႁႂ်ႈႁႅင်းႁဝ်းတူၵ်းၵႂႃႇ။ မေႃပၼ်ႁႅင်းၸႂ်ၸဝ်ႈၵဝ်ႇ ပေႃးမေႃပၼ်ႁႅင်းၸႂ်ၸဝ်ႈၵဝ်ႇ ၽဝၸဝ်ႈၵဝ်ႇၵေႃႈ မီးတၢင်းၶိုၼ်ႈယႂ်ႇမႂ်ႇသုင် မီးလွင်ႈဢွင်ႇမၢၼ် ၼႃႈၵၢၼ်သင်ၵေႃႈယဝ်ႉ ပေႃးဝႃႈၸဝ်ႈၵဝ်ႇယုမ်ႇယမ် လႄႈ သတ်ႉထႃႇ ၼႃႈၵၢၼ်ၸဝ်ႈၵဝ်ႇၼၼ်ႉ မၼ်းတိုၼ်းဢွင်ႇၵူႈမဵဝ်း။ ၵွပ်ႈပိူဝ်ႈဝႃႈ ၸဝ်ႈၵဝ်ႇလႆႈၵိူတ်ႇမႃးပဵၼ်ၵူၼ်း ပုၼ်ႈတႃႇႁဵတ်းၵၢၼ်ဢၼ်ၼႆႉယဝ်ႉ မၼ်းၵိုင်ႇထုၵ်ႇၸဝ်ႈၵဝ်ႇယဝ်ႉ။ ၸဝ်ႈၵဝ်ႇလႆႈမႃးႁဵတ်းၼႆႉ မၼ်းပဵၼ်လွင်ႈၵိုင်ႇထုၵ်ႇယဝ်ႉ။ ၶတ်းၸႂ်ႁဵတ်း ၸဝ်ႈၵဝ်ႇတေပဵၼ်ၽူႈဢွင်ႇမၢၼ်ယူႇ။ ၶေႃႈထီႉသၢမ် မႅင်ႇပၼ်တၢင်းႁူႉပိူၼ်ႈၼမ်ၼမ် ၵႆႉၵႆႉလၢတ်ႈ ႁႂ်ႈဢၼ်ပဵၼ်ၽွၼ်းလီတေႃႇၵူၼ်းတင်းၼမ် ၵႆႉၵႆႉဢုပ်ႇ ၵႆႉၵႆႉလၢတ်ႈ ဢွၵ်ႇပၼ်တၢင်းႁူႉၼမ်ၼမ်။ ဢၼ်ႁဝ်းလႆႈပၼ်တၢင်းႁူႉပိူၼ်ႈၼၼ်ႉ ပဵၼ်သၢႆလႅင်းပႃႇရမီႇၶွင်ႁဝ်း။ ၵွပ်ႈပိူဝ်ႈဝႃႈ တၢင်းႁူႉႁဝ်းၼႆႉ သင်ႁဝ်းဢမ်ႇလၢတ်ႈၼႆၵေႃႈ ဝၼ်းၼိုင်ႈ ပေႃးႁဝ်းတၢႆ မၼ်းၵေႃႈတေၵႂႃႇပဵၼ်လိၼ်မိူင်းၵူၺ်း။ ၽိူဝ်ႇတႃႉ မိူဝ်ႈႁဝ်းတိုၵ်ႉမီးလူမ်းထူၺ်ႈၸႂ်ယူႇၼႆႉ ႁႂ်ႈလၢတ်ႈတၢင်းႁူႉပၼ်ပိူၼ်ႈၼမ်ၼမ် တေလႆႈပဵၼ် တႃႇၼပႃႇရမီႇ ပိၺ်ႇၺႃႇပႃႇရမီႇ သၢႆလႅင်း ၼမ်ၼမ်။ တၢင်းႁူႉ ၼိုင်ႈပၼ်ၼိုင်ႈၼမ် ၼိုင်ႈပၼ်ၼိုင်ႈၼမ် ဢမ်ႇမီးဝၼ်းသဵင်ႈလႆႈ။ ၶေႃႈသီႇ ၵူၼ်းႁဝ်းၶႃႈ ပေႃးႁူပ်ႉၵၼ် ႁႂ်ႈယၵ်ႉတူၺ်းသၢႆတႃၵၼ် ဢိတ်းၼိုင်ႈ။ ပေႃးႁဝ်းၶႃႈႁူပ်ႉၵၼ် ႁႂ်ႈယၵ်ႉတူၺ်းတႃၵၼ်ဢိတ်းၼိုင်ႈၼႃႇ ၵႅပ်ႉၼိုင်ႈ ပႅပ်ႉၼိုင်ႈ ယၵ်ႉတူၺ်းသၢႆတႃၵၼ် ႁႂ်ႈဝႃႈ ဢဝ်လူး ၼႆႉ ဢုပ်ႇလွင်ႈလီဝႃႈ ယိၼ်းလီၶႃႈ တီႈလႆႈႁၼ်ၵၼ်၊ ယိၼ်းလီၶႃႈ တီႈလႆႈႁူပ်ႉၵၼ်၊ ယိၼ်းလီၶႃႈ တီႈမီးၶၢဝ်းယၢမ်းလႆႈဢုပ်ႇၵၼ် လႆႈလၢတ်ႈတေႃႇၵၼ်။ ယဝ်ႉၵေႃႈ ယုမ်ႉဢိတ်းၼိုင်ႈ ယုမ်ႉၵမ်းၼိုင်ႈ သေလၢတ်ႈတေႃႇ ၸဵမ်မိူဝ်ႈတႄႇၸႃႉႁၼ်ၵၼ် သၢႆတႃတေႃႇၵၼ် ပေႃးၼႆၸိုင် ပွင်ႇဝႃႈ ႁူဝ်ၸႂ်သွင်ၵေႃႉၼႆႉ တင်းသွင်ၽၢႆႇ မီးလွင်ႈၸႂ်ထိုင်ၵၼ်။ ပေႃးဝႃႈႁၼ်ၵၼ်ၵမ်းထီႉၼိုင်ႈၼၼ်ႉ ယၵ်ႉတူၺ်းၼႃႈၵၼ်လႄႈ သၢႆတႃႁဝ်းႁူပ်ႉၺႃးၵၼ် လႄႈ ယုမ်ႉတေႃႇၵၼ် ပေႃးၼႆၸိုင် ပွင်ႇဝႃႈ ႁဝ်းသွင်ၵေႃႉၼႆႉ ၶဝ်ၵေႃႈၸႂ်ထိုင်ႁဝ်း ႁဝ်းၵေႃႈၸႂ်ထိုင်ၶဝ်။ ၵူႈလွင်ႈ ၵူႈမဵဝ်း ၵူႈတီႈ ၵူႈၸၼ်ႉထၢၼ်ႈ ႁဵတ်းမိူၼ်ၼႆ လွင်ႈႁူပ်ႉၵၼ် ၵမ်းႁႅၵ်ႈ ၼႃႇ ၵမ်းႁႅၵ်ႈ ႁႅၵ်ႈထီႉၼိုင်ႈ မိူဝ်ႈႁူပ်ႉၵၼ် ႁႂ်ႈႁဵတ်းၸိူင်ႉၼႆ ၵၢၼ်ငၢၼ်းၵူႈလွင်ႈ တေဢွင်ႇမၢၼ်မိူၼ်ၵၼ်ၶႃႈ။ ၵမ်ႈၽွင်ႈၼႆႉ ႁူပ်ႉၵၼ် ဢမ်ႇတူၺ်းၼႃႈၵၼ်၊ လၢတ်ႈတေႃႇၵၼ် ဢမ်ႇတူၺ်းၼႃႈၵၼ်။ ပေႃးၸိူင်ႉၼၼ်ၸိုင် ထႅင်ႈၽၢႆႇၼိုင်ႈ တေဝူၼ်ႉဝႃႈ မီးလွင်ႈၶမ်ၸႂ်လွင်ႈလႂ်ယူႇလႃႇ၊ မီးလွင်ႈၵပ်ႉၸႂ် ပၼ်ႁႃလွင်ႈသင်ယူႇလႃႇ ၶႂ်ႈထၢမ်ၸိူင်ႉၼႆၵမ်းလဵဝ်။ ၵွပ်ႈပိူဝ်ႈဝႃႈ ၵေႃႉၼိုင်ႈၵူမ်ႈႁူဝ်သေလႄႈ ဢိူဝ်ႈ ဢိူဝ်ႈ၊ ဢမ်ႇၼၼ် ၶိုၼ်းဝၢႆႇၶိုၼ်ႈၽႃႉသေလႄႈ ဢိူဝ်ႈ ဢိူဝ်ႈ၊ ဝၢႆႇၵႂႃႇတၢင်းသၢႆႉသေလႄႈ ဢိူဝ်ႈ၊ ဝၢႆႇၵႂႃႇတၢင်းၶႂႃသေလႄႈ ဢိူဝ်ႈ။ ပေႃးဢိူဝ်ႈလၢႆလၢႆ ဢမ်ႇတူၺ်းၼႃႈၵၼ် မၼ်းပွင်ႇဝႃႈ ၼႂ်းၸႂ်မီးႁေလွင်ႈလွင်ႈ။ တူဝ်ၵဝ်ႇၼႆႉ ႁႂ်ႈၽိုၵ်းဝူၼ်ႉလွင်ႈလီ၊ ႁႂ်ႈၽိုၵ်းလၢတ်ႈလွင်ႈလီ။ ပေႃးႁဝ်းၽိုၵ်းဝူၼ်ႉလွင်ႈလီ ၽိုၵ်းလၢတ်ႈလွင်ႈလီ တူဝ်ႁဝ်းၵေႃႈၵႅၼ်ႇၶႅင်၊ ႁႅင်းၸႂ်ႁဝ်းၵေႃႈၵႅၼ်ႇၶႅင်၊ ပိင်ႇၺႃႇႁဝ်းၵေႃႈၸိုၼ်ႈသႂ်ၶိုၼ်ႈမႃး။ ၶေႃႈထီႉႁႃႈ ႁႂ်ႈဝႆႉၵႃႈၶၼ် ၶၢဝ်းယၢမ်းတေႃႈလဵဝ်ၼႆႉ ႁႂ်ႈဝႆႉၵႃႈၶၼ်၊ ႁႂ်ႈဝႆႉၵႃႈၶၼ်တႄႉတႄႉ ၶၢဝ်းယၢမ်းတေႃႈလဵဝ်ၼႆႉ။ ပေႃးႁဝ်းမေႃႁဵတ်း ႁဝ်းလူဝ်ႇႁဵတ်းဢဝ်မိူဝ်ႈလဵဝ်ၼႆႉ ပဵၼ်ၶၢဝ်းယၢမ်းႁဝ်း မိူဝ်ႈလဵဝ်ၼႆႉ ပေႃးႁဝ်းမေႃႁဵတ်း ႁဵတ်းႁႂ်ႈပဵၼ်ၽွၼ်းလီတႃႇတူဝ်ႁဝ်း။ ဢၼ်ပူၼ်ႉမႃးၼၼ်ႉ ယႃႇပေဝူၼ်ႉယဝ်ႉ ၵွပ်ႈပိူဝ်ႈမၼ်းပူၼ်ႉၵႂႃႇယဝ်ႉ။ ဢၼ်တေမႃးမိူဝ်ႈၽုၵ်ႈမိူဝ်ႈႁိုဝ်းၵေႃႈ ယႃႇၼႅတ်ႈၸဵၼ်းၸႃး ၵွပ်ႈပိူဝ်ႈဝႃႈလွင်ႈၼၼ်ႉ မၼ်းၵေႃႈမႃးပႆႇထိုင်။ ပေႃးဝႃႈဢၼ်မႃးၵေႃႈပႆႇထိုင် ဢၼ်ၵဝ်ႇၵေႃႈပူၼ်ႉၵႂႃႇ တင်းမဵဝ်းသၢမ်လွင်ႈၼႆႉ ဢၼ်လမ်ႇလွင်ႈလိူဝ်ပိူၼ်ႈ မေႃ ဢၼ်လမ်ႇလွင်ႈလိူဝ်ပိူၼ်ႈၵေႃႈ တူဝ်လဵဝ်ၼႆႉၶႃႈယဝ်ႉ။ ၶၢဝ်းယၢမ်းတူဝ်လဵဝ်ၼႆႉ ပဵၼ်ဢၼ်လမ်ႇလွင်ႈလိူဝ်ပိူၼ်ႈ။ ပေႃးႁဝ်းႁဵတ်းၵၢၼ်ၵေႃႈ ႁႂ်ႈတင်ႈၸႂ်ႁဵတ်း ႁႂ်ႈမီးသတိ ဝီႇရိယ ၶတ်းၸႂ်ႁဵတ်းတူဝ်လဵဝ်ၼႆႉၶႃႈလႃႈ မီးၵႃႈၶၼ်လိူဝ်ပိူၼ်ႈၶႃႈ။ ၶေႃႈထီႉႁူၵ်း ပၢႆးဝူၼ်ႉၵူၼ်း မိူၼ်ႁဝ်းဢဝ်ၼမ်ႉၵႂႃႇႁူတ်းတူၼ်ႈမႆႉ။ ပၢႆးဝူၼ်ႉၵူၼ်း မိူၼ်ႁဝ်းဢဝ်ၼမ်ႉၵႂႃႇႁူတ်းတူၼ်ႈမႆႉ။ တူၼ်ႈမႆႉမီးၼၢမ် ပေႃးႁဝ်းဢဝ်ၼမ်ႉႁူတ်းမၼ်းၵူႈဝၼ်း တူၼ်ႈၼၢမ်ၵေႃႈယႂ်ႇၶိုၼ်ႈမႃးတိၵ်းတိၵ်း။ တူၼ်ႈမႆႉမီးမွၵ်ႇ ပေႃးႁဝ်းဢဝ်ၼမ်ႉႁူတ်းပၼ်မၼ်းၵူႈဝၼ်း တူၼ်ႈမႆႉဢၼ်မီးမွၵ်ႇၵေႃႈ တေမွၵ်ႇပၼ်ႁဝ်း ႁၢင်ႈလီလႆႈ။ တူၼ်ႈမႆႉဢၼ်မီးမၢၵ်ႇ ပေႃးႁဝ်းဢဝ်ၼမ်ႉႁူတ်းပၼ်မၼ်းၵူႈဝၼ်း မၼ်းၵေႃႈတေမွၵ်ႇတေမၢၵ်ႇပၼ်ႁဝ်းလႆႈ။ ပၢႆးဝူၼ်ႉၵူၼ်း မိူၼ်ဢဝ်ၼမ်ႉႁူတ်းတူၼ်ႈမႆႉၼၼ်ႉၶႃႈ။ သင်ဝႃႈၸဝ်ႈၵဝ်ႇ ဝူၼ်ႉလွင်ႈဢမ်ႇလီ ဝူၼ်ႉယူႇၵူႈၶိုၼ်းၵူႈဝၼ်း ၵႆႉၵႆႉဝူၼ်ႉႁၼ် ၵႆႉၵႆႉဝူၼ်ႉၺႃး လႄႈ ၵုမ်ႇၵႂႃႇဝူၼ်ႉမႅၼ်ႈလွင်ႈဢမ်ႇလီ ပေႃးၼႆၸိုင် ပေႃးႁိုင်မႃးၵေႃႈ တၢင်းမဵဝ်းဢမ်ႇလီၼၼ်ႉ တေတဵမ်ၼႂ်းတူဝ်ၸဝ်ႈၵဝ်ႇ ၼႂ်းလိူတ်ႈၸဝ်ႈၵဝ်ႇ ၼႂ်းပၢႆးဝူၼ်ႉၸဝ်ႈၵဝ်ႇ ၼႂ်းတၢင်းႁဵတ်းၸဝ်ႈၵဝ်ႇ ၼႂ်းတၢင်းလၢတ်ႈၸဝ်ႈၵဝ်ႇ တေပဵၼ်လွင်ႈဢမ်ႇလီတင်းမူတ်း။ ၵွပ်ႈပိူဝ်ႈဝႃႈ ၸဝ်ႈၵဝ်ႇၵႆႉၵႆႉဝူၼ်ႉလွင်ႈဢမ်ႇလီ လႄႈ မဵဝ်းဢမ်ႇလီၵေႃႈ ယူႇၼႂ်းတူဝ်ၸဝ်ႈၵဝ်ႇၼၼ်ႉလႄႈ။ ပၢႆးဝူၼ်ႉမိူၼ်ၵူၼ်းႁူၵ်း ပၢႆးဝူၼ်ႉမိူၼ်ၵူၼ်းဢဝ်ၼမ်ႉႁူတ်းတူၼ်ႈမႆႉ။ တူၼ်ႈမႆႉဢၼ်ပဵၼ်ၼၢမ် ပေႃးႁဝ်းႁူတ်းၼမ်ႉမၼ်းၵူႈဝၼ်း ၼၢမ်ၼၼ်ႉၵေႃႈ တူၼ်ႈယႂ်ႇမႃး ယုမ်ႉယႂ်ႇမႃး ပေႃးႁိုင်မႃး ဢမ်ႇမီးၽႂ်ၶဝ်ႈၸမ်လႆႈလႃႈ တူၼ်ႈမၼ်းယႂ်ႇမႃးတိၵ်းတိၵ်း။ ၵူၺ်းၵႃႈ ပၢႆးဝူၼ်ႉလီဢၼ်ဝႃႈၼၼ်ႉသမ်ႉ ပဵၼ်ႁိုဝ်ၼႆ မိူၼ်ႁဝ်းၽုၵ်ႇတူၼ်ႈမွၵ်ႇတူၼ်ႈမၢၵ်ႇ။ ပေႃးႁဝ်းၽုၵ်ႇတူၼ်ႈမွၵ်ႇတူၼ်ႈမၢၵ်ႇ ႁဝ်းႁူတ်းၼမ်ႉမၼ်းၵူႈဝၼ်း ႁဝ်းၵေႃႈတေလႆႈႁၼ်မွၵ်ႇႁၼ်မၢၵ်ႇမၼ်း လႆႈႁၼ်မွၵ်ႇႁၼ်မၢၵ်ႇ ဢၼ်ႁဝ်းၶႂ်ႈႁၼ်။ ပၢႆးဝူၼ်ႉၵူၼ်းၼႂ်းတူဝ်ႁဝ်းၵေႃႈမိူၼ်ၵၼ်။ သင်ဝႃႈႁဝ်းဝူၼ်ႉလွင်ႈလီ ဢုပ်ႇလွင်ႈလီ ဝူၼ်ႉလွင်ႈလီ ႁဵတ်းလွင်ႈလီ ဢၼ်လီလီၵေႃႈ တေဢွၵ်ႇမႃးၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ ၼႂ်းၵေႃႉႁူဝ်ၸဝ်ႈၵဝ်ႇ ၼႂ်းပၢႆးဝူၼ်ႉၸဝ်ႈၵဝ်ႇ ၼႂ်းပိင်ႇၺႃႇၸဝ်ႈၵဝ်ႇ ၼႂ်းဢွၵ်းဢေႃၸဝ်ႈၵဝ်ႇ တေၵိူတ်ႇမႃး ပေႃႇမႃး မီးမႃး ဢၼ်လီ ပိင်ႇၺႃႇလီ တၢင်းလၢတ်ႈလီ တၢင်းဝူၼ်ႉလီ ၸိူင်ႉၼႆၶႃႈ။ ပၢႆးဝူၼ်ႉ မိူၼ်ၵူၼ်းဢဝ်ၼမ်ႉႁူတ်းတူၼ်ႈမႆႉၼၼ်ႉၶႃႈ။ သီႇ ႁႃႈ ႁူၵ်း ၸဵတ်း ၸဵတ်းၼႆႉ ႁူႉၸၵ်းမႅင်ႇပၼ်ပိူၼ်ႈၽွင်ႈ၊ ႁူႉၸၵ်းမႅင်ႇပၼ်ပိူၼ်ႈၽွင်ႈ။ ၼိုင်ႈပၼ် ၼိုင်ႈလႆႈမႃး၊ ၼိုင်ႈပၼ် ၼိုင်ႈလႆႈမႃးၶႃႈဢေႃႈ။ ၼိုင်ႈပၼ် ၼိုင်ႈလႆႈမႃး။ ပၼ်ၵူၼ်း ၵူၼ်းမႃး၊ ပၼ်ၽီ ၽီမႃး။ ပေႃးႁဝ်းဝႆႈၽြႃး ႁဝ်းၵေႃႈတေလႆႈပႃႇရမီႇၶိုၼ်ႈမႃး။ ပေႃးႁဝ်းၵႂႃႇဝႆႈၽီ ၽီၵေႃႈတေမႃးႁဝ်း။ ပေႃးႁဝ်းၸွႆႈလိူဝ်ၵူၼ်း ႁဝ်းၵေႃႈပဵၼ်ၵူၼ်း ႁဝ်းၵေႃႈတေႁႃၵိၼ်ငၢႆႈ မီးလၢပ်ႈၼႃႇ။ ဢၼ်ႁဝ်းလူဝ်ႇၸွႆႈထႅမ် ႁဝ်းလူဝ်ႇၸွႆႈၵမ်းလဵဝ်။ ပေႃးႁဝ်းဢမ်ႇၸွႆႈ ပိူၼ်ႈၵေႃႈဢမ်ႇၸွႆႈႁဝ်း၊ ၽီၵေႃႈဢမ်ႇၸွႆႈႁဝ်း၊ ၽႂ်ၵေႃႈဢမ်ႇၸွႆႈႁဝ်း။ ၵွပ်ႈပိူဝ်ႈၼၼ် ပေႃးႁဝ်းလၢတ်ႈဝႃႈ ဢမ်ႇပႆႇမီးၼႆ မၼ်းတေဢမ်ႇမီးသေပွၵ်ႈ။ ႁဝ်းယႃႇပေလၢတ်ႈဝႃႈ ဢမ်ႇပႆႇမီး။ ႁဝ်းၵေႃႈယၢမ်ႈမီးယူႇ၊ ႁဝ်းၵေႃႈမီးယူႇ၊ ႁဝ်းၵေႃႈယၢမ်ႈမီးယူႇ။ ႁဝ်းဢဝ်ဢၼ်မီးၼၼ်ႉ ၵႂႃႇၸွႆႈပိူၼ်ႈလႄႈ။ ႁဝ်းလူဝ်ႇၸွႆႈထႅမ်ၽႂ်ၵေႃႈ ႁဝ်းၸွႆႈလႄႈၼႃႇ။ ပေႃးႁဝ်းၸွႆႈ ႁဝ်းတေမီးမႃးၼမ်လိူဝ်ၼၼ်ႉ 10 ပုၼ်ႈၼႃႇ။ ႁဝ်းၸွႆႈ ႁဝ်းတေမီးမႃးၼမ်လိူဝ်ၼၼ်ႉ 10 ပုၼ်ႈ။ မိူၼ်ၼင်ႇႁဝ်းၶႃႈၵိူတ်ႇမႃးပဵၼ် ၽဝၸၢတ်ႈပၢၼ်မိူဝ်ႈလဵဝ်ၼႆႉ မိူင်းတႆးႁဝ်းၶႃႈ တုၵ်ႉၶ လၢႆလွင်ႈလၢႆတၢင်း။ ႁဝ်းၶႃႈၸွႆႈၶဝ် ဢၼ်ပဵၼ်ပီႈၼွင်ႉၶူဝ်းလၢႆးၶဝ် ႁဝ်းလူဝ်ႇၸွႆႈၶဝ်ၵူႈမဵဝ်း။ မီးငိုၼ်း ၸွႆႈငိုၼ်း၊ မီးတၢင်းၵိၼ် ၸွႆႈတၢင်းၵိၼ်၊ မီးပိင်ႇၺႃႇ ၸွႆႈပိင်ႇၺႃႇ၊ မီးၶူဝ်းသွင်ႇလီ ပၼ်ၶူဝ်းသွင်ႇလီ။ ႁဝ်းမီးသင်ၵေႃႈယဝ်ႉ ႁဝ်းလူဝ်ႇၸွႆႈၶဝ်။ ပေႃးႁဝ်းၸွႆႈၶဝ် ႁဝ်းတေလႆႈမီးၵုသူဝ်ႇ မီးပႃႇရမီႇၶိုၼ်ႈမႃး မီးလၢပ်ႈၶိုၼ်ႈမႃး၊ ၵုသူဝ်ႇလီ ၵၢမ်ႇလီ တေမႃးထိုင်ႁဝ်း။ ၵွပ်ႈပိူဝ်ႈႁဝ်းၵိူတ်ႇမႃး ႁူပ်ႉထူပ်းၺႃး ၵၢပ်ႈပၢၼ်လဵဝ်ၵၼ် လႄႈ ပွင်ႇဝႃႈ ၵုသူဝ်ႇႁဝ်း ထုၵ်ႇလႆႈ ၵိုင်ႇထုၵ်ႇလႆႈ ၸွႆႈၵၼ်။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇၸွႆႈ၊ မီးၼမ်ၸွႆႈၼမ်၊ မီးၵႄႇၸွႆႈၵႄႇ၊ တိုၼ်းလူဝ်ႇလႆႈၸွႆႈ၊ ၽွမ်ႉၵၼ်ၸွႆႈၼမ်ၼမ်၊ ၸွႆႈၵၼ်ၵိၼ် ၸင်ႇဝၢၼ်၊ ၸွႆႈၵၼ်ႁၢမ် ၸင်ႇမဝ်၊ ၸွႆႈၵၼ်ဢဝ် ၸင်ႇလႆႈ။ ၵႂၢမ်းၶေႃႈၼႆႉၶႃႈ။ ၼိုင်ႈၸွႆႈ ၼိုင်ႈလီ၊ ၼိုင်ႈၸွႆႈ ၼိုင်ႈလႆႈ။ ႁူႉၸၵ်းပၼ်ပိူၼ်ႈ ပိူၼ်ႈၵေႃႈတေၶိုၼ်းပၼ်ႁဝ်း၊ ႁူႉၸၵ်းယိုၼ်ႈပၼ်ပိူၼ်ႈ ပိူၼ်ႈၵေႃႈတေၶိုၼ်း ယိုၼ်ႈပၼ်ႁဝ်းၶိုၼ်း။ ၵူၼ်းႁဝ်း ပေႃးမီးပၢႆးဝူၼ်ႉလီ လၢပ်ႈၵေႃႈလီ၊ ၵူၼ်းႁဝ်း ပေႃးမီးတၢင်းလၢတ်ႈလီ လၢပ်ႈၵေႃႈလီ။ ဢၼ်ၼႆႉ မီးၼႂ်းပပ်ႉၶႃႈ။ ၶေႃႈထီႉၵဝ်ႈ ၵူၼ်းႁဝ်းၶႃႈ ယႃႇပေလိုမ်းပဝ်ႉမၢႆ၊ ၵူၼ်းႁဝ်းၶႃႈ ယႃႇပေလိုမ်းတီႈယိူင်းဢၢၼ်း၊ ယႃႇပေလိုမ်းလႃးလႃး။ ၵိၼ်ယူႇ ၼွၼ်းယူႇ လၢတ်ႈယူႇ ႁဵတ်းယူႇ ယႃႇပေလိုမ်းတီႈယိူင်းဢၢၼ်း၊ ယႃႇပေလိုမ်းပဝ်ႉမၢႆ၊ ယႃႇပေလိုမ်းတၢင်းယိူင်းဢၢၼ်း။ ယိူင်းဢၢၼ်းႁဝ်း ၸႅင်ႈလႅင်းၵႃႈႁိုဝ်၊ ယိင်ႈယိူင်းဢၢၼ်းႁဝ်းမီးၵႃႈၶၼ်၊ ယိင်ႈႁဝ်းမီးႁႅင်းတူဝ်ႁႅင်းၸႂ် တေၵႂႃႇ ၸဵဝ်းႁွတ်ႈၸဵဝ်းထိုင်။ ၵွပ်ႈပိူဝ်ႈဝႃႈ ယိူင်းမၢႆႁဝ်း ယိူင်းဢၢၼ်းႁဝ်း ပဝ်ႉမၢႆႁဝ်း ၸႅင်ႈလႅင်း၊ ႁဝ်းတေလႅၼ်ႈၵႂႃႇတီႈလႂ် ႁွတ်ႈတီႈလႂ်လႄႈ ႁဝ်းတေလႆႈလီႁိုဝ် ႁဝ်းႁူႉတီႈမၼ်းလီယဝ်ႉ ႁဝ်းလူဝ်ႇၶတ်းၸႂ်လႅၼ်ႈ ႁႂ်ႈႁွတ်ႈၵႂႃႇၵႃႈၼၼ်ႉ။ ပေႃးလႅၼ်ႈထိူင်း ၵေႃႈတေၼၢၼ်းႁွတ်ႈၵူၺ်း။ ၸိူင်ႉႁိုဝ်ၵေႃႈယဝ်ႉ ပဝ်ႉမၢႆႁဝ်း ႁဝ်းၵေႃႈႁူႉယဝ်ႉ၊ ယိူင်းဢၢၼ်းႁဝ်း ႁဝ်းၵေႃႈႁူႉယဝ်ႉ။ ပေႃးႁဝ်းႁူႉယဝ်ႉ ႁဝ်းလူဝ်ႇၶတ်းၸႂ် မီးသတိ ဝီႇရိယ ၸႂ်ႉၺၢၼ်ႇပိင်ႇၺႃႇ ႁႅင်းတူဝ်ႁႅင်းၸႂ် ၵႂႃႇႁႂ်ႈႁွတ်ႈတီႈပဝ်ႉမၢႆ။ ၼိုင်ႈပဝ်ႉမၢႆမီးၵႃႈၶၼ်၊ ၼိုင်ႈတၢင်းယိူင်းဢၢၼ်းႁဝ်းမီးၵႃႈၶၼ်၊ ၼိုင်ႈတီႈပဝ်ႉမၢႆႁဝ်းၸႅင်ႈလႅင်း ႁဝ်းၼိုင်ႈၶႅၼ်းတေႃႇၶတ်းၸႂ် ၶတ်းၸႂ် ႁႂ်ႈမီးသတိ ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ ၸႂ်ႉၽႅတ်ႉထူဝ်းၺၢၼ်ႇ ႁဵတ်းႁိုဝ်ၵေႃႈလႆႈ တႃႇတေႁွတ်ႈတီႈယိူင်းမၢႆ တႃႇတေထိုင်တီႈပဝ်ႉမၢႆလႆႈဝႆးဝႆးၼၼ်ႉ ၶတ်းၸႂ် သတိ သမႃႇထိ ပိင်ႇၺႃႇ ႁႂ်ႈၵိူတ်ႇမႃးၼႂ်းၵေႃႉႁူဝ်ႁဝ်းႁေလႄႈ ၸႂ်ႉၽႅတ်ႉထူဝ်းၺၢၼ်ႇ မဵဝ်းလႂ်ၵေႃႈလႆႈ လၢႆးလႂ်ၵေႃႈယဝ်ႉ ၸိူင်ႉႁိုဝ်ၵေႃႈလီ တီႈယိူင်းဢၢၼ်းႁဝ်းႁူႉယဝ်ႉ ႁဝ်းလူဝ်ႇၵႂႃႇႁႂ်ႈႁွတ်ႈၼၼ်ႉၵူၺ်း။ ၵူၼ်းၵူႈၵေႃႉ ၽႂ်လႂ်ၵေႃႉလႂ် တီႈလႂ်ၵေႃႈလီ ယႃႇလိုမ်းပဝ်ႉမၢႆ ယႃႇလိုမ်းတီႈယိူင်းဢၢၼ်း ယႃႇလိုမ်းယိူင်းမၢႆ။ ႁဝ်းႁူႉဝႃႈ ၼၼ်ႉၼႃႇ ယိူင်းမၢႆႁဝ်း၊ ၼၼ်ႉၼႃႇ ယိူင်းဢၢၼ်းႁဝ်း၊ ၼၼ်ႉၼႃႇ ပဝ်ႉမၢႆႁဝ်း။ ႁဝ်းႁူႉယဝ်ႉ ႁဝ်းလူဝ်ႇၶတ်းၸႂ် လႄႈ ၸႂ်ႉသတိ ၸႂ်ႉသမႃႇထိ ၸႂ်ႉသတိပိင်ႇၺႃႇ ႁဵတ်းၸိူင်ႉႁိုဝ်ၵေႃႈယဝ်ႉ ဢဝ်ၽႅတ်ႉထူဝ်းၺၢၼ်ႇ မဵဝ်းလႂ်ၵေႃႈလီ လၢႆးႁႂ်ႈႁွတ်ႈၵႂႃႇလႆႈ လႄႈ ဢွင်ႇမၢၼ် ပဵၼ်ၵၢၼ်ၼၼ်ႉၵူၺ်း။ ၶေႃႈထီႉ 10 ၶေႃႈထီႉ 10 ၼႆႉ ယႃႇတႅၵ်ႈၼိူင်း ၼမ်ႉၸႂ်ၸဝ်ႈၵဝ်ႇ။ ပေႃးဝႃႈၵႂႃႇတႅၵ်ႈၼိူင်းပိူၼ်ႈ ပေႃးၼႆၸိုင် ဢမ်ႇလီလႃးလႃး။ ယႃႇတႅၵ်ႈၼိူင်းၽႂ်။ သင်ဝႃႈႁဝ်းတႅၵ်ႈၼိူင်း ပိူၼ်ႈဢၼ်သုင်လိူဝ်ႁဝ်း ပိူၼ်ႈဢၼ်မၢၵ်ႈမီးလိူဝ်ႁဝ်း ပေႃးၼႆ ႁဝ်းတေပဵၼ်တၢင်းတုၵ်ႉၸႂ်။ ႁဝ်းတေဝူၼ်ႉဝႃႈ ပိူၼ်ႈႁဵတ်းသင်မႃးၼေႃႈ ပိူၼ်ႈပေႉလႆႈလီ၊ ပိူၼ်ႈႁဵတ်းၸိူင်ႉႁိုဝ်ၼေႃႈ ပိူၼ်ႈပေႉပဵၼ်သထေး၊ ပိူၼ်ႈႁဵတ်းၸိူင်ႉႁိုဝ်ၼေႃႈ ပိူၼ်ႈပေႉမီးငိုၼ်းၼမ်။ ပေႃးႁဝ်းဢဝ်တူဝ်ၵဝ်ႇၵႂႃႇတႅၵ်ႈၼိူင်း ၵူၼ်းဢၼ်မီးလိူဝ်ႁဝ်း လႄႈ ၵူၼ်းဢၼ်သုင်လိူဝ်ႁဝ်း ႁဝ်းတေဢမ်ႇမီးၶၢဝ်းယၢမ်း ပူၵ်းပွင်တူဝ်ၵဝ်ႇ။ ႁဝ်းၵုမ်ႇဝူၼ်ႉလွင်ႈတႅၵ်ႈၼိူင်းပိူၼ်ႈၵူၺ်း ဢမ်ႇမီးၽွၼ်းလီ။ ယႃႇပေတႅၵ်ႈၼိူင်းလႃးလႃး။ သင်ဝႃႈတူဝ်ၵဝ်ႇ ဢဝ်တူဝ်ၵဝ်ႇၵႂႃႇတႅၵ်ႈၼိူင်း ၵူၼ်းဢၼ်တႅမ်ႇလိူဝ်ႁဝ်း လႄႈ ၵူၼ်းဢၼ်ၽၢၼ်လိူဝ်ႁဝ်း ဢၼ်ၼႆႉၵေႃႈ ဢမ်ႇလီတႅၵ်ႈ ဢမ်ႇလီတႅၵ်ႈလႃးလႃး။ သင်ဝႃႈႁဝ်းဢဝ်တူဝ်ၵဝ်ႇၵႂႃႇတႅၵ်ႈၺႃး ၵူၼ်းဢၼ်တႅမ်ႇလိူဝ်ႁဝ်း ၵူၼ်းဢၼ်ၽၢၼ်လိူဝ်ႁဝ်းၸမ်ႉ ႁဝ်းတေၵိုတ်းပႅတ်ႈတီႈၼၼ်ႈယဝ်ႉ။ ႁဝ်းတေဢမ်ႇသိုပ်ႇပူၵ်းပွင်တူဝ်ၵဝ်ႇ၊ ႁဝ်းတေဢမ်ႇသိုပ်ႇႁႃငိုၼ်းၵျႃႉထႅင်ႈ၊ ႁဝ်းတေဢမ်ႇသိုပ်ႇႁႃတၢင်းႁူႉၵျႃႉထႅင်ႈ။ ၵွပ်ႈပိူဝ်ႈၸိူင်ႉၼၼ် တႅၵ်ႈၽၢႆႇတႂ်ႈၵေႃႈဢမ်ႇလီ၊ တႅၵ်ႈၽၢႆႇၼိူဝ်ၵေႃႈဢမ်ႇလီ။ လွင်ႈတႅၵ်ႈၼိူင်းၼႆႉ ယႃႇပေတႅၵ်ႈၼိူင်းၼႃႈ၊ ယႃႇပေတႅၵ်ႈၼိူင်း၊ မၼ်းဢမ်ႇလူဝ်ႇတႅၵ်ႈၼိူင်းၽႂ်။ တူဝ်ၸႂ်ၸဝ်ႈၵဝ်ႇ ႁဝ်းလူဝ်ႇၶတ်းၸႂ်ၸွမ်းၼမ်ႉၵတ်ႉၸဝ်ႈၵဝ်ႇၵူၺ်း။ ႁဝ်းဢမ်ႇလူဝ်ႇၵႂႃႇတႅၵ်ႈၼိူင်းပိူၼ်ႈဢၼ်သုင်လိူဝ်ႁဝ်း လႄႈ ဢၼ်မီးလိူဝ်ႁဝ်း။ ႁဝ်းဢမ်ႇလူဝ်ႇၵႂႃႇတႅၵ်ႈၼိူင်းၵူၼ်းတႅမ်ႇလိူဝ်ႁဝ်း လႄႈ ၵူၼ်းၽၢၼ်လိူဝ်ႁဝ်း။ ၵေႃႉလႂ်ၸၼ်ႉလႂ် ဢမ်ႇလူဝ်ႇတႅၵ်ႈၼိူင်း။ ႁဝ်းလူဝ်ႇပူၵ်းပွင်တူဝ်ၵဝ်ႇ ႁၵ်ႉတူဝ်ၵဝ်ႇ လုမ်းလႃးတူဝ်ၵဝ်ႇ ၼင်ႇႁိုဝ်တူဝ်ၵဝ်ႇတေယူႇလီၵိၼ်ဝၢၼ် မီးႁႅင်းတူဝ်ႁႅင်းၸႂ် မီးၺၢၼ်ႇပိင်ႇၺႃႇ။ ပေႃးႁဝ်းမီးပိင်ႇၺႃႇ တႃႇတေႁဵတ်းသင်ၵေႃႈ ႁဝ်းပွင်ႇၸႂ်ငၢႆႈ လႅင်းၸႂ်ငၢႆႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇတူၺ်းၶိုၼ်းတူဝ်ၵဝ်ႇႁႂ်ႈလႄႈ ႁႂ်ႈတူဝ်ၵဝ်ႇယူႇလီၵႅၼ်ႇၶႅင်။ ပေႃးတူဝ်ၵဝ်ႇၵႅၼ်ႇၶႅင် ႁႅင်းတူဝ်ၵႅၼ်ႇၶႅင်ၵေႃႈ မၢၵ်ႇႁူဝ်ၸႂ်ၵေႃႈၵႅၼ်ႇၶႅင်။ ပေႃးမၢၵ်ႇႁူဝ်ၸႂ်ၵႅၼ်ႇၶႅင် ႁႅင်းထၢတ်ႈၸႂ်ၵေႃႈၵႅၼ်ႇၶႅင်။ ပၢႆးဝူၼ်ႉ ဢၼ်ၶႅမ်ႉၶႅမ်ႉၵေႃႈ တေၵိူတ်ႇမႃးၼႂ်းၸႂ်ၸဝ်ႈၵဝ်ႇၵူၺ်း။ ဢမ်ႇလူဝ်ႇၶႄႉၽႂ်၊ ဢၼ်တႅမ်ႇၵေႃႈဢမ်ႇလူဝ်ႇၶႄႉ၊ ဢၼ်သုင်ၵေႃႈဢမ်ႇလူဝ်ႇၶႄႉ။ ႁဝ်းလူဝ်ႇၶတ်းၸႂ်တႃႇတူဝ်ႁဝ်းၵူၺ်း။ ၶေႃႈထီႉ 11 ႁၵ်ႉပၢႆးယူႇလီ၊ ႁၵ်ႉတူဝ်ၶိင်းႁႂ်ႈၵႅၼ်ႇၶႅင်၊ လုမ်းလႃးၼမ်ႉၸႂ်ႁႂ်ႈမၼ်ႈၵိုမ်းၼႃႈ။ ၶေႃႈထီႉ 12 ၶတ်းၸႂ်ပုၼ်ႈတႃႇႁႂ်ႈၸဝ်ႈၵဝ်ႇၼႆႉ မီးတၢင်းႁူႉ တူဝ်းတွၼ်းလႆႈၼမ်ၼမ်၊ တူၺ်းလိၵ်ႈၼမ်ၼမ် ဢၢၼ်ႇလိၵ်ႈၼမ်ၼမ် ႁႂ်ႈႁူႉတၼ်း လႄႈ ႁႂ်ႈလဵပ်ႈႁဵၼ်းတၼ်းလႆႈ ဢၼ်ၸမ်တူဝ် လႄႈ ဢၼ်ၵႆတူဝ် လႄႈ ဢၼ်ပိူၼ်ႈပဵၼ် လႄႈ ဢၼ်ႁဝ်းပဵၼ် လႄႈ ဢၼ်ပိူၼ်ႈမီး လႄႈ ဢၼ်ႁဝ်းမီး၊ တီႈလႂ် မိူဝ်ႈလႂ် ၽႂ် ၵေႃႉလႂ် တီႈလႂ် ၼႃႇ။ ၶတ်းၸႂ် ႁႂ်ႈတူဝ်ၵဝ်ႇ မီးတၢင်းႁူႉ။ ပေႃးၸဝ်ႈၵဝ်ႇ ၶႂ်ႈပဵၼ်ၵူၼ်းမီးတၢင်းႁူႉ ၸဝ်ႈၵဝ်ႇလူဝ်ႇဢၢၼ်ႇလိၵ်ႈၼမ်ၼမ် တူၺ်းလိၵ်ႈၼမ်ၼမ် ၶတ်းၸႂ်တူၺ်းလိၵ်ႈ ၵူႈဝၼ်း ၵူႈဝၼ်း။ ပေႃးႁဝ်းတူၺ်းလိၵ်ႈၼႆႉ ပေႃးပဵၼ်ဢၵျၢင်ႉယဝ်ႉၼႆ ႁဝ်းဝႃႈ ႁဝ်းတေတူၺ်း 1 ဝၼ်း 1 ၸူဝ်ႈမူင်း တႃႇ 1 ၸူဝ်ႈမူင်းၼႆႉ ႁဝ်းတေတူၺ်းလိၵ်ႈ။ ပေႃးႁဝ်းဢၢၼ်ႇထိုင်လႂ် ႁဝ်းၵေႃႈမၢႆဝႆႉ၊ ပေႃးထႅင်ႈဝၼ်း ႁဝ်းမႃးသိုပ်ႇဢၢၼ်ႇတေႃႇ။ ပေႃးႁဵတ်းႁႂ်ႈပဵၼ်တၢင်းယၢမ်ႈၸိူင်ႉၼႆ မၼ်းမိူၼ်ၼင်ႇ ႁဝ်းဢဝ်ၼမ်ႉႁူတ်းတူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇ၊ တူၼ်ႈမွၵ်ႇၼၼ်ႉ တူၼ်ႈမၢၵ်ႇၼၼ်ႉ တေလႆႈၵိၼ်ၼမ်ႉၵူႈဝၼ်းသေလႄႈ တူၼ်ႈမၼ်းၵေႃႈႁၢင်ႈလီ မႂ်မၼ်းၵေႃႈႁၢင်ႈလီ ဢွၵ်ႇမွၵ်ႇမႃးၵေႃႈႁၢင်ႈလီ ဢွၵ်ႇမၢၵ်ႇမႃးၵေႃႈ လီၵိၼ်လီယမ်ႉၶႃႈ။ မိူၼ်ၸိူင်ႉၼၼ်ၶႃႈ။ ၸူမ်းၶႃႈ မိူဝ်ႈၼႆႉ ၶႃႈလႆႈႁၢင်ႈႁႅၼ်း ၵႂၢမ်းဢုပ်ႇ ၵႂၢမ်းလၢတ်ႈမႃးၵႃႈၼႆႉၼိုင်ႈ။ ၵမ်းၼႆႉ တေတူၺ်းမၢႆၽူင်းပၼ် ပေႃႈမႄႈပီႈၼွင်ႉၶဝ် ၸိူဝ်းထၢမ်မႃးမိူဝ်ႈၵႆႈ ၶႃႈႁၼ်ယူႇ။ ၵူၺ်းၵႃႈ မိူဝ်ႈၵႆႈ ၶႃႈလၢတ်ႈပႆႇယဝ်ႉ။ ပေႃးၶႃႈလၢတ်ႈပႆႇယဝ်ႉၵေႃႈ ၶႃႈဢမ်ႇပႆႇလႆႈလၢတ်ႈပၼ် ၵူၼ်းမႃးထၢမ်မၼ်း။ မိူဝ်ႈလဵဝ်ၼႆႉ ပေႃးတိုၵ်ႉယူႇ ႁဵတ်းၵေႃႉလုင်းသြႃႇယူႇ ပေႃးၼႆၸိုင် ထၢမ်ၶဝ်ႈမႃးလႆႈၶႃႈ။ ၶႂ်ႈတူၺ်းမၢႆၽူင်းဝႃႈ ၸွင်ႇမၼ်းလီ ၸွင်ႇမၼ်းမီးငိုၼ်း ၸွင်ႇမၼ်းလွတ်ႈၽေး ၸႂ်ႉယဝ်ႉပဵၼ်ၸိူင်ႉႁိုဝ်ၶႃႈ ၼႃႇ ထၢမ်ၶဝ်ႈမႃးလႆႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ 9 မူင်းၶိုင်ႈ မိူင်းထႆးၶႃႈ။ မိူဝ်ႈလဵဝ်ၼႆႉ 9 မူင်းၶိုင်ႈ မိူင်းထႆး။ မႃးယဝ်ႉၶႃႈ ၵေႃႉထီႉၼိုင်ႈ 0910832578 ႁႃမႂ်ႇၶႃႈ။ ႁႃမႂ်ႇ ၵွပ်ႈပိူဝ်ႈဝႃႈ မၼ်းမီးသုၼ်ၼမ်ၼႃႇ။ ပေႃးဝႃႈ ဢၼ်လီၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ဢၼ်လီဝႃႈၼၼ်ႉ သုၼ်ႁႂ်ႈမီးတူဝ်လဵဝ်ၵူၺ်း။ 0850286423 ႁႃမႂ်ႇၶႃႈ။ ပေႃးဝႃႈသုၼ်ၼမ်ၼႃႇ ပေႃးဝႃႈႁႂ်ႈလီတႄႉတႄႉ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ပေႃးဝႃႈႁႂ်ႈမၼ်းလီတႄႉတႄႉၵေႃႈ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း။ တူဝ်ၼပ်ႉဢၼ်လီၼႆႉ 24 36 78၊ 24 36 78၊ 24 36 78၊ 15 15 24 36 78၊ 15 24 36 78။ ဢၼ်ၼႆႉ တူဝ်ၼပ်ႉလီၶႃႈ။ 0806316992။ ႁႃမႂ်ႇၶႃႈ ႁႃမႂ်ႇ ၼႃႇ ႁႃမႂ်ႇ။ 0804047781 ၼႆႉၵေႃႈ ႁႃမႂ်ႇၶႃႈၼေႃႈ။ 0633593160 ၼႆႉၵေႃႈ ႁႃမႂ်ႇၶႃႈၼေႃႈ။ 0988365579 ဢၼ်ၼႆႉ ၶႅမ်ႉဢဝ်ၶႃႈ ၸႂ်ႉလႆႈဢဝ်ၶႃႈၼေႃႈ။ 0617130944 ဢၼ်ၼႆႉ ႁႃမႂ်ႇၶႃႈ။ 0944823542 ဢၼ်ၼႆႉ လီဢဝ်ၶႃႈ ၸႂ်ႉလႆႈ။ 0823218776 ဢၼ်ၼႆႉ ႁႃမႂ်ႇၶႃႈ။ 092589394884 ဢၼ်ၼႆႉ လီဢဝ်ၶႃႈ ၸႂ်ႉလႆႈ။ 06124316262 ဢၼ်ၼႆႉ ႁႃမႂ်ႇၶႃႈ။ 090327 ၼႃႇ 27 ၼႆႉ ႁႃမႂ်ႇၶႃႈၼေႃႈ။ 080524160 ႁႃမႂ်ႇၶႃႈ။ 062672 ႁႃမႂ်ႇၶႃႈ။ 089538798 ဢၼ်ၼႆႉ ၸႂ်ႉလႆႈၶႃႈ။ 094-851-4828 ဢၼ်ၼႆႉလီၶႃႈ။ 094-854-8357 ဢၼ်ၼႆႉလီၶႃႈ ၸႂ်ႉလႄႈ။ 061-745-2547 ဢၼ်ၼႆႉလီၶႃႈ ၸႂ်ႉလႄႈၶႃႈ။ 061-986-27 ၼႃႇ 27 ၼႆႉ ႁႃမႂ်ႇၶႃႈ။ 061-2431-2662 ႁႃမႂ်ႇၶႃႈ။ 094-527-27 ၼႆႉ 27 ၼႆႉ ႁႃမႂ်ႇၶႃႈ။ 061-475-6629 ဢၼ်ၼႆႉလီၶႃႈ ၸႂ်ႉလႄႈ။ 061-476-76 ၼႆႉ ႁႃမႂ်ႇၶႃႈ။ 087-753-370 370 ႁႃမႂ်ႇၶႃႈၼေႃႈ။ 099-381-12217 ႁႃမႂ်ႇၶႃႈ။ 090-327-7267 ႁႃမႂ်ႇၶႃႈ။ 062-869-6624 လီၶႃႈ လႄႈ ၸႂ်ႉလႄႈၶႃႈ။ 092-429-387 ဢၼ်ၼႆႉ ၸႂ်ႉလႄႈၶႃႈ။ 097-99-6968 ဢၼ်ၼႆႉ ၸႂ်ႉလႄႈၶႃႈ။ 0900-83-2821 ႁႃမႂ်ႇၶႃႈ။ 088-139-0412 ႁႃမႂ်ႇၶႃႈ။ 098-8788-759 ဢၼ်ၼႆႉလီဢႃႈ။ 080-5967-50 ႁႃမႂ်ႇၶႃႈ။ 099-143-8939 ဢၼ်ၼႆႉ ၸႂ်ႉလႄႈၶႃႈ လီဢႃႈ။ 093-267-14167 ႁႃမႂ်ႇၶႃႈ။ 093-110-4164 ႁႃမႂ်ႇၶႃႈ။ 094-731-73 ႁႃမႂ်ႇၶႃႈ။ 090-886-2161 ႁႃမႂ်ႇၶႃႈ။ 063-998-4196 ဢၼ်ၼႆႉလီဢႃႈ ၸႂ်ႉလႄႈၶႃႈ။ မႃးတူၺ်းပီႈတၢင်ႇႁႃႉ ၼႃႈၸွမ်းၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၽူပ်ႉၵၼ်ထႅင်ႈၶၢဝ်းယၢမ်းမႂ်ႇ မိူဝ်ႈၼႆႉမီးပီႈၼွင်ႉမႃးၶႃႈ တေႁပ်ႉၶႅၵ်ႇၵၼ် ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ႁႂ်ႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။